တူဝ်မႄႈလိၵ်ႈ ၽယၼ်ႇၸၼထႆး လႄႈတင်း တူဝ်မႄႈလိၵ်ႈတႆးႁဝ်း မီးလွင်ႈမိူၼ်ၵၼ်ၸိူင်ႉႁိုဝ် ၽွင်ႈမႃးႁဵၼ်းႁူႉ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ ၵွၼ်ႇပႆႇၵႂႃႇႁဵၼ်းၵေႃႈ ယႃႇလိုမ်းၸွႆႈၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ၵေႃၵႆႇ ၵ ၶေႃၶႆႇ ၶေႃၶူတ်ႇ ၶေႃၶႂၢႆး ၶေႃၶူၼ် ၶေႃရၶင် ၼႆႉတေမိူၼ် ၶ ၶႃႈၼေႃႈ။ ငေႃငူ င ၸေႃၸၢၼ် ၸ သေႃသူဝ်း သေႃသလႃ သေႃလိုဝ်ႉသီ သေႃသိူဝ် ထေႃရေႃ ၼႆႉတေမိူၼ် ၸ ၶႃႈၼေႃႈ။ ယေႃၽူႈယိင် ယေႃယၵ်ႉ ဢၼ်ၼႆႉတေမိူၼ် ယ ၶႃႈၼႃႇ တေမိူၼ် ယ ၶႃႈ။ ၵူၺ်းၵႃႈ လိၵ်ႈထႆးၼႆႉ မီး ၺ ၼႆသေတႃႉၵေႃႈ ၼႂ်းၽႃႇသႃႇတၢင်ႇဢၼ်တႄႉၵေႃႈ တေဢဝ်တူဝ်ၼႆႉၸႂ်ႉလႆႈၶႃႈၼေႃႈ တေပဵၼ် ၺ ၶႃႈ။ တေႃသတႃ တေႃပတၵ်ႉ တေႃတဵၵ်း တေႃတဝ်ႇ တေပဵၼ် တ ၶႃႈၼေႃႈ။ ထေႃထၢၼ် ထေႃၼၢင်းမူၼ်းထူဝ်း ထေႃၽူႈထဝ်ႈ ထေႃထုင် ထေႃထႁၢၼ် ထေႃထုင် ထ ၼႆၶႃႈၼေႃႈ။ ၼေႃၼဵၼ် ၼေႃၼူ ၼ ပေႃပႂ်ႉမႆႉ ပေႃပလႃ ပ ၽေႃၽိုင်ႉ ၽေႃၽၢၼ် ၽေႃသမ်ၽဝ် ၽ ၾေႃၾႃ ၾေႃၾၼ် ၾ ၼႆၶႃႈၼေႃႈ။ မေႃမႃႉ ၵေႃႈပဵၼ် မ ၶိုၼ်းၵူၺ်းၶႃႈ။ ရေႃရိူဝ် တေပဵၼ် ရ ၼႆၶႃႈၼေႃႈ။ ရေႃလိင် ရေႃသုလႃ လ ၶႃႈၼေႃႈ။ ဝေႃဝႅၼ် ဝ ႁေႃႁိပ်ႇ ႁေႃၼူၵ်ႉႁုၵ်ႉ ႁ ၼႆ။ ဢေႃဢၢင်ႇ ဢ ၶျေႃၶျိင်ႇ ၶျေႃၶျၢင်း ၶျေႃၵၶျိူဝ် ၶျ ၼႆၶႃႈၼေႃႈ။ ဢေႃႈၶႃႈ တေမီးလွင်ႈမိူၼ်ၵၼ်ၸိူင်ႉၼႆၶႃႈၼေႃႈ။ လႄႈ မႂ်ႇသုင်ၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ် တီႈမႃးတူၺ်းထိုင်တေႃႇပေႃးသုတ်းၶႃႈၼေႃႈ။ ယႃႇလိုမ်းၵူတ်းသျႄးပၼ်ၶႃႈၼေႃႈ။ မႂ်ႇသုင်ၶႃႈ။